မိူဝ်ႈပုတ်ႉသပႃး လႆႈႁဵၼ်းပဵၼ်ၵူၼ်းၸၢႆးယဝ်ႉသေၼၼ်ႉ လႄႈ ၵႂၢမ်းၶၢမ်ႇၵိၼ်ႇ လႄႈ လွင်ႈၸဵပ်းၸႂ် တီႈၼိူဝ်ၵၼ်ၼၼ်ႉ ၸမ်ထိုင်တွၼ်ႈသဵင်ႈသုတ်းယဝ်ႉသေ လႄႈ ၼႂ်းတွၼ်ႈၼႆႉ တေလီထွမ်ႇ လႄႈ တေမီးတၢင်းသိူဝ်းၸႂ်ၵႃႈႁိုဝ်ၼႆၼၼ်ႉ ႁဝ်းဢွၼ်ၵၼ်မႃးပႂ်ႉႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇ ဢီႇၼဝ် လႄႈ ပုတ်ႉသပႃး တွၼ်ႈသုတ်း။ ၶၢဝ်းတၢင်းလၢႆပီ မိူဝ်ႈၽွင်းဢီႇၼဝ် ဢွၵ်ႇၶၢဝ်းတၢင်းၸွမ်းႁႃ ၸဝ်ႈယိင်းပုတ်ႉသပႃးသေ လႄႈ မိူဝ်ႈဢၼ်ဢီႇၼဝ်ၼႆႉ ဢွၵ်ႇၶၢဝ်းတၢင်းမႃး ဢမ်ႇထူပ်းႁၼ်ယဝ်ႉၼၼ်ႉၵေႃႈ ၸင်ႇလႆႈၸႂ်ဢူၼ်ႈဢွၼ်ႇသေ ၸင်ႇလႆႈမႃးၶၢမ်ႇပဵၼ် ၽူႈၵျၢင်ႉၵမ်သိၼ်သေ ယူႇတီႈၼႂ်းပႃႇထိူၼ်ႇသေ မုင်ႈမွင်းဝႃႈ ၵၢၼ်လီပွၵ်ႈၼႆႉ တေၸွႆႈထႅမ်ႁႂ်ႈမၼ်းလႆႈၸဵဝ်းႁၼ်ပုတ်ႉသပႃး။ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၸဝ်ႈၶုၼ်ၽီ ဢသၼ်ႇယထေးဝႃးၵေႃႈ ႁူႉႁၼ်ထိုင်ၵၢင်ၸႂ်ဢီႇၼဝ်သေ ၵမ်းၼၼ်ႉၵေႃႈ ၸင်ႇလႆႈငိၼ်းဢေးလူ လႄႈ ဝူၼ်ႉဝႃႈ တေထိုင်ၶၢဝ်းယၢမ်း တီႈဢီႇၼဝ် လႄႈ ပုတ်ႉသပႃး တေလႆႈထူပ်းၵၼ်ၶိုၼ်းယဝ်ႉၼၼ်ႉ ဢၼ်ပဵၼ်ဢသၼ်ႇယထေးဝႃးၵေႃႈ ၸင်ႇလႆႈပွမ်တူဝ်ပဵၼ်ၵူၼ်းသေ မႃးထူပ်းၵၼ်တင်းပုတ်ႉသပႃး ဢၼ်ယူႇတီႈၼႂ်းႁၢင်ႈဢုၼႃႇၵၢၼ်ႇၼၼ်ႉသေ လၢတ်ႈဝႃႈ ဢီႇၼဝ် တိုၵ်ႉဢွၵ်ႇၶၢဝ်းတၢင်းၸွမ်းႁႃပုတ်ႉသပႃး လႄႈ ၸီႉၼႄသဵၼ်ႈတၢင်းႁႂ်ႈပုတ်ႉသပႃးၼႆႉ ဢွၵ်ႇၶၢဝ်းတၢင်းၵႂႃႇမိူင်းပွတ်းဝၼ်းဢွၵ်ႇၼႆသေ လႄႈ ၽၢႆႇတၢင်းပုတ်ႉသပႃး မိူဝ်ႈၽွင်းၽၢတ်ႇၵၼ်မႃးတင်းဢီႇၼဝ်ႁိုင်ယဝ်ႉသေ ၶႂ်ႈၶိုၼ်းထူပ်းႁၼ်ၼၼ်ႉၵေႃႈ ၸင်ႇလႆႈမႃးယွၼ်း ဢၶႂၢင်ႉ တီႈဢၼ်ပဵၼ်ပေႃႈၵဵပ်းမၼ်း ၸဝ်ႈၼိူဝ်ႁူဝ်မိူင်း ပမေႃးတၼ်းသေ လၢတ်ႈဝႃႈ တေယွၼ်းၵႂႃႇႁႃၵူပ်ႉၵူႈမိူင်းပွတ်းဝၼ်းဢွၵ်ႇၼႆသေ လႄႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ပမေႃးတၼ်းၵေႃႈ ၸင်ႇလႆႈပၼ်ဢၶႂၢင်ႉသေ ႁၢင်ႈႁႅၼ်းပၼ်တပ်ႉသိုၵ်းဢၼ်ၼိုင်ႈယဝ်ႉ ႁႂ်ႈဢၼ်ပဵၼ်ပုတ်ႉသပႃးၼႆႉ ပႃးဢွၵ်ႇၶၢဝ်းတၢင်းမႃး။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ပုတ်ႉသပႃး ဢၼ်ယူႇတီႈၼႂ်းႁၢင်ႈဢုၼႃႇၵၢၼ်ႇၼႆႉၵေႃႈ ၸင်ႇလႆႈမႃးထိုင်သႂ်ႇတီႈဝၢၼ်ႈမိူင်းတႃႇရမ်ႇသေ ၵမ်းၼၼ်ႉ ဢၼ်ပဵၼ်ၶုၼ်သိုၵ်းဝၢၼ်ႈမိူင်းပတႃႇရမ်ႇၵေႃႈ ဝူၼ်ႉဝႃႈပဵၼ်ၸူၼ်ၶဝ်ႈမႃးတီႈဝၢၼ်ႈမိူင်းလႄႈ ၸင်ႇၼႅတ်ႈဢဝ်တပ်ႉသိုၵ်းၵႂႃႇတိုၵ်းတေႃးၵၼ်တင်း ဢုၼႃႇၵၢၼ်ႇၵမ်းလဵဝ်။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ တပ်ႉသိုၵ်းၶွင်ဢုၼႃႇၵၢၼ်ႇၼၼ်ႉ ပဵၼ်တပ်ႉသိုၵ်းဢၼ်ၵႅၼ်ႇၶႅင် လႄႈ ႁဵတ်းႁႂ်ႈဢၼ်ပဵၼ်တပ်ႉသိုၵ်းမိူင်းပတႃႇရမ်ႇ လႆႈတၢင်းၸဵပ်းဝၢတ်ႇ လႄႈ ဢၼ်ပဵၼ်ၸဝ်ႈၼိူဝ်ႁူဝ်မိူင်းပတႃႇရမ်ႇၵေႃႈ ၸင်ႇလႆႈလႃႇပၼ်ႁူဝ်သိုၵ်းမၼ်းသေ ၼႅတ်ႈႁၢင်ႈႁႅၼ်းဢဝ်ၶူဝ်းၶွင်ငိုၼ်းၶမ်း လႄႈ တပ်ႉသိုၵ်းသေ ပိူဝ်ႈတႃႇတေၵႂႃႇယွမ်းတၢင်းၽိတ်းတီႈဢုၼႃႇၵၢၼ်ႇ လႄႈ ယွမ်းဢဝ်ၶူဝ်းၶွင်ငိုၼ်းၶမ်းၼႆႉ ၵႂႃႇဢၢပ်ႈပၼ် ၼင်ႇႁိုဝ်တေပဵၼ်ၶူဝ်းၶွင်တွပ်ႇတႅၼ်းၶိုၼ်း လႄႈ ၸင်ႇလႆႈယုၵ်ႉဢဝ်ဢၼ်ပဵၼ်လုၵ်ႈသၢဝ် လႄႈ လုၵ်ႈၸၢႆးမၼ်း ပိူဝ်ႈတႃႇႁႂ်ႈမႃးပဵၼ်ၵူၼ်းႁပ်ႉၸႂ်ႉ တီႈၼႂ်းၵၢင်ၵႄႈမိူင်းပတႃႇရမ်ႇ လႄႈ မိူင်းပမေႃးတၼ်းၼႆသေ လႄႈ ၵမ်းၼႆႉ ၽၢႆႇတၢင်းဢုၼႃႇၵၢၼ်ႇၼႆႉ ၵွပ်ႈပိူဝ်ႈဝႃႈ ၵူဝ်ပေႃႈၶဝ်ထၢင်ႇပိူင်ႈလႄႈ ၵမ်းၼၼ်ႉၵေႃႈ ၸင်ႇႁဵတ်းၵႅင်ႈႁႃၼၢင်းမေး ဢၼ်ပဵၼ်ၼၢင်းၵုသုမႃႇၼၼ်ႉသေ မႃးပဵၼ်ၼၢင်းမေးပွမ်ဝႆႉ။ တီႈတႄႉမၼ်း ၼၢင်းၵုသုမႃႇၼႆႉ ပဵၼ်ၵူႈၵၼ်တင်းသင်ႇၶႃႇမရတႃႇ ဢၼ်ယူႇၸွမ်းဢီႇၼဝ် လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ဢုၼႃႇၵၢၼ်ႇၵေႃႈ ၸင်ႇလႆႈၸႂ်ႉၶၢဝ်းယၢမ်းလီသေ ၶဝ်ႈၵဝ်းဢၼ်ပဵၼ်ၵုသုမႃႇ တႅၵ်ႈသမ်ႉဝႃႈ ႁူႉဝႃႈမၼ်းမီးၵူႈယူႇသေတႃႉၵေႃႈ ၵူၺ်းၵႃႈ မိူဝ်ႈဢၼ်ႁၵ်ႉၵၼ်မႃးၵပ်းၼိုင်ႈယဝ်ႉ ၵမ်းၼၼ်ႉၵေႃႈ ဢၼ်ပဵၼ်ပုတ်ႉသပႃးၵေႃႈ ၸင်ႇလၢတ်ႈယွၵ်ႇလႅၼ်ၼိူဝ်ၼၢင်းၵုသုမႃႇဝႃႈ မၼ်းတေလႆႈၵမ်သိၼ် တႃႇၶၢဝ်းတၢင်း 3 လိူၼ် တေဢမ်ႇလႆႈၼွၼ်းၸွမ်းၽႂ်ၼႆသေ လႄႈ ဢၼ်ပဵၼ်ၼၢင်းၵုသုမႃႇၵေႃႈ ၸင်ႇလႆႈယုမ်ႇယမ် လူၺ်ႈဢမ်ႇထၢင်ႇပိူင်ႈသင် လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းပုတ်ႉသပႃးၵေႃႈ ၸင်ႇလႆႈဢွၼ်ဢဝ်တပ်ႉသိုၵ်းမၼ်းသေ ဢွၵ်ႇၶၢဝ်းတၢင်းမႃးထိုင်တီႈလွႆပၸၢင်ႇငၢၼ်းသေ တီႈလွႆဢၼ်ဢီႇၼဝ်မႃးၵျၢင်ႉၵမ်ယူႇၼႆႉလႄႈ ၵမ်းၼၼ်ႉၵေႃႈ ၸင်ႇလႆႈမႃးထူပ်းႁၼ်တင်းၵဵၼ်လူင် ဢၼ်ပဵၼ်ၼွင်ႉၶွင်ဢီႇၼဝ်ၼၼ်ႉသေ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၵႂၢမ်းၶၢမ်ႇၵိၼ်ႇ ဢသၼ်ႇယတေးဝႃး ဢမ်ႇပႆႇႁၢႆလႄႈ ၸင်ႇႁဵတ်းႁႂ်ႈၶဝ်ဢမ်ႇတွင်းၵၼ်လႆႈ လႄႈ ဢၼ်ပဵၼ်ပုတ်ႉသပႃးၵေႃႈ ႁူႉမိူၼ်ၼင်ႇဝႃႈ မိုတ်ႈၸမ်ၸႂ်ၵၼ်တင်းၵဵၼ်လူင်ၼႃႇသေတႃႉ ၵူၺ်းၵႃႈဝႃႈ ဢမ်ႇတွင်းၵၼ်လႆႈသေဢိတ်း။ ၵမ်းၼၼ်ႉ ၵဵၼ်လူင်ၵေႃႈ ၸင်ႇလႆႈဢွၼ်ဢဝ်ပုတ်ႉသပႃးၼႆႉ မႃးထူပ်းၵၼ်တင်းဢီႇၼဝ် ၵူၺ်းၵႃႈ ၵွပ်ႈပိူဝ်ႈၵႂၢမ်းၶၢမ်ႇၵိၼ်ႇ တိုၵ်ႉမီးဝႆႉယူႇလႄႈ ၸိူဝ်းၶဝ်ၵေႃႈ ဢမ်ႇတွင်းၵၼ်လႆႈ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ဢုၼႃႇၵၢၼ်ႇၵေႃႈ ၸင်ႇလၢတ်ႈဝႃႈ တေၵႂႃႇတီႈဝၢၼ်ႈမိူင်းၵႃလင် လႄႈ ၵမ်းၼၼ်ႉ ဢၼ်ပဵၼ်ဢီႇၼဝ် လႆႈငိၼ်းယဝ်ႉၵေႃႈ ၸင်ႇလႆႈဝူၼ်ႉဝႃႈ တေလၵ်ႉၵႂႃႇၸွမ်းလင် ၵွပ်ႈပိူဝ်ႈလွမ်ထၢင်ႇပိူင်ႈဝႃႈ ဢုၼႃႇၵၢၼ်ႇၼႆႉ တေပဵၼ်ပုတ်ႉသပႃး လႄႈ ၵမ်းၼၼ်ႉ ဢၼ်ပဵၼ်ပုတ်ႉသပႃးၵေႃႈ ၸင်ႇလႆႈသူင်ႇသင်ႇသေဢွၵ်ႇၵႂႃႇ။ ဝၢႆးၼၼ်ႉ ဢၼ်ပဵၼ်ဢီႇၼဝ်ၵေႃႈ ၸင်ႇလႆႈဢွၼ်ဢဝ်လုၵ်ႈၼွင်ႉတပႄးမၼ်း ဢွၵ်ႇတီႈၼႂ်းၵၢၼ်ပဵၼ်ယေႃးၵီႇသေ ၵမ်းၼၼ်ႉ ၸင်ႇလႆႈႁဵတ်းၸူၼ်မိူၼ်ၵဝ်ႇလႄႈ ၵမ်းၼၼ်ႉ ၽၢႆႇတၢင်းဢၼ်ပဵၼ်ပုတ်ႉသပႃး လႄႈ တပ်ႉသိုၵ်းမၼ်းၵေႃႈ ၸင်ႇလႆႈမႃးထိုင်တီႈဝၢၼ်ႈမိူင်းၵႃလင် လႄႈ ၶဝ်ႈၵႂႃႇၶုပ်းဝႆႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵႃလင် လႄႈ တင်းၸဝ်ႈၼၢင်းမေႇသီႇ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈႁပ်ႉဢဝ်မၼ်းပဵၼ်လုၵ်ႈ ၵဵပ်းသေ ၵွပ်ႈပိူဝ်ႈၼႃႈတႃမၼ်းၼႆႉ ငၢႆးၵၼ်တင်းပုတ်ႉသပႃးၼႆလႄႈ ၵမ်းၼၼ်ႉၵေႃႈ ၸင်ႇႁႂ်ႈဢုၼႃႇၵၼ်ႇၼႆႉ မႃးပဵၼ်လုၵ်ႈၵဵပ်းသေ လႆႈမႃးပဵၼ်ၼွင်ႉၸၢႆးၶွင်ၼၢင်းသၵ်ႉၵႃႇရၼိုင်ႈလၢတ်ႈ လႄႈ ၼၢင်းပုတ်ႉသပႃးၵႃႇလႃႇသေ လႄႈ ၵမ်းၼၼ်ႉ ၽၢႆႇတၢင်းတပ်ႉသိုၵ်းၶွင်ဢီႇၼဝ်ႇၵေႃႈ ၸင်ႇလႆႈမႃးထိုင်တီႈဝၢၼ်ႈမိူင်းၵႃလင် လႄႈ ၶဝ်ႈၵႂႃႇၶူပ်းဝႆႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ဝၢၼ်ႈမိူင်းၵႃလင် လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ်ဝၢၼ်ႈမိူင်းၵႃလင်ၵေႃႈ ႁပ်ႉတွၼ်ႈဢၼ်ပဵၼ်ဢီႇၼဝ်ႇသေ တႅၵ်ႈသမ်ႉဝႃႈ တေပဵၼ်ၸူၼ်သေတႃႉၵေႃႈ တေႁပ်ႉမၼ်းဝႆႉလႄႈ ဝႆႉမိူၼ်ၼင်ႇလုၵ်ႈၵဵပ်း လႄႈ ႁၵ်ႉမိူၼ်ၵၼ်တင်းဢုၼႃႇၵၼ်ႇသေ ယူႇတီႈၼႂ်းဝၢၼ်ႈမိူင်းၼႆႉယူႇယဝ်ႉ။ လႄႈ ၼႂ်းၶၢဝ်းယၢမ်းမိူဝ်ႈဢၼ်ယူႇၸွမ်းၵၼ်ၼႆႉၵေႃႈ ဢၼ်ပဵၼ်ဢီႇၼဝ်ႇၵေႃႈ တေႁႃၶၢဝ်းယၢမ်းသေ ပိူဝ်ႈတႃႇတေယဝ်ႉယွၵ်ႇ ဢၼ်ပဵၼ်ဢုၼႃႇၵၼ်ႇၵေႃႈ ဝူၼ်ႉဝႃႈပဵၼ်ပုတ်ႉသပႃး လႄႈ ၸင်ႇလႆႈယဝ်ႉယွၵ်ႇသေ ႁွင်ႉမၼ်းၵႂႃႇလႄႇယူႇတႃႇသေႇ။ လႄႈ ဢၼ်ပဵၼ်ပုတ်ႉသပႃးၵေႃႈ ၵွပ်ႈပိူဝ်ႈဝႃႈ ၵူဝ်ပိူၼ်ႈႁူႉလွင်ႈတႄႉလႄႈ ၸင်ႇလႆႈႁဵတ်းၸွမ်း။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ဢုၼႃႇၵၼ်ႇၵေႃႈ ၸင်ႇဝူၼ်ႉဝႃႈ တေဢမ်ႇလႆႈထူပ်းဢီႇၼဝ်ႇတီႈၼႆႈယဝ်ႉသေ တေဢၢၼ်းပွၵ်ႈမိူဝ်းၶိုၼ်း။ ၵူၺ်းၵႃႈဝႃႈ ဢၼ်ပဵၼ်ဢီႇၼဝ်ႇၼႆႉ ဢမ်ႇယွမ်းႁႂ်ႈပုတ်ႉသပႃးၼႆႉ ပွၵ်ႈမိူဝ်းၶိုၼ်း တေႁႃၶၢဝ်းယၢမ်း လႄႈ ႁႃလွင်ႈတၢင်း ၼင်ႇႁိုဝ်ပုတ်ႉသပႃး တေလႆႈယူႇတေႃႇထႅင်ႈ တေၸူဝ်းမၼ်းၵႂႃႇတေႃႇၵႆသေ ၵႂႃႇလႄႇတၢင်းၼိုင်ႈယဝ်ႉတၢင်းၼိုင်ႈ ႁဵတ်းၼႆယူႇတိၵ်းတိၵ်းသေ ၸၼ်ၶၢဝ်းယၢမ်းဝႆႉယူႇ ၶၢဝ်းတၢင်းပေႃးႁိုင်။ လႄႈ ၼႂ်းၶၢဝ်းယၢမ်းၼႆႉၵေႃႈ ၸင်ႇလႆႈမီးမိူင်းၼိုင်ႈ ႁွင်ႉၸိုဝ်ႈဝႃႈ မိူင်းပၸႃႇရႃႇၼႆသေ ဢၼ်ပဵၼ်ၸဝ်ႈၼိူဝ်ဝၢၼ်ႈမိူင်းပၸႃႇရႃႇၼႆႉ တိုၵ်ႉသုမ်းၸဝ်ႈၼၢင်းမႄႇသီႇၵႂႃႇသေ ၸင်ႇႁဵတ်းႁႂ်ႈမၼ်းၸဝ်ႈလႆႈတိူဝ်ႉၸႂ် ၵုမ်ႇမဝ်းၸွမ်းၼမ်ႉသူႇလႃႇယူႇၵူႈဝၼ်းသေ ၵမ်းၼၼ်ႉၵေႃႈ သိုၵ်းႁၢၼ်လႄႈ ဢမၢတ်ႈၽွင်းမိူင်းၶဝ် ၸင်ႇႁၼ်ထိုင်ဝႃႈ ၸိူင်ႉၼႆတႄႉ ဢမ်ႇပဵၼ်ယဝ်ႉၼႆသေ ၸင်ႇလႆႈဢၢၼ်းႁႃၵူပ်ႉၵူႈပၼ်ၸဝ်ႈၶုၼ်ႁေႃၶမ်း။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်သိုၵ်းႁၢၼ်လႄႈ ႁူဝ်သိုၵ်းၶဝ်ၵေႃႈ ၸင်ႇလႆႈၸႂ်ၵၼ်ဝႃႈ တေၵႂႃႇယွၼ်းဢဝ် ဢၼ်ပဵၼ်ၼၢင်းသၵႃႇရၼိုင်ႈလၢတ်ႈၼၼ်ႉ မႃးပဵၼ်မေးၶွင်ၸဝ်ႈၼိူဝ်ႁူဝ်ၼႆသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈၸႂ်ၸွမ်း။ လႄႈ ၵမ်းၼၼ်ႉၵေႃႈ ၸင်ႇလႆႈသူင်ႇလိၵ်ႈၵႂႃႇထိုင် ဢၼ်ပဵၼ်ၸဝ်ႈၼိူဝ်ႁူဝ်ဝၢၼ်ႈမိူင်းၵႃလင်သေ ၵွပ်ႈပိူဝ်ႈဝႃႈ ဢၢၼ်းၶႂ်ႈဢဝ် ဢၼ်ပဵၼ်ၼၢင်းသၵႃႇရၼိုင်ႈလၢတ်ႈၼႆႉ မႃးပဵၼ်မေးမၼ်းၸဝ်ႈ ပေႃးဢမ်ႇယွမ်း ပေႃးဝႃႈၼႆၸိုင် ႁႂ်ႈတေလႆႈၵိူတ်ႇပၢင်တိုၵ်း တီႈၼႂ်းၵၢင်ၵႄႈဝၢၼ်ႈမိူင်းၶဝ်ၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ဝၢၼ်ႈမိူင်းၵႃလင် လႆႈႁူႉၶၢဝ်ႇဢၼ်ၼႆႉယဝ်ႉၵေႃႈ ၸင်ႇလႆႈၸႂ်လမ်ႁႅင်းၼႃႇသေ ၵူၺ်းၵႃႈဝႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ဝၢၼ်ႈမိူင်းၵႃလင်ၵေႃႈ ဢမ်ႇၵူဝ် ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ မၼ်းမီးဢၼ်ပဵၼ်ၸုမ်းၸူၼ်မိသႃႇလ လႄႈတင်းဢုၼႃႇၵၼ်ႇ ဢၼ်ပဵၼ်တပ်ႉသိုၵ်းႁႅင်းယႂ်ႇ ယူႇတီႈၼႂ်းဝၢၼ်ႈမိူင်း လႄႈ ၵမ်းၼၼ်ႉၵေႃႈ ၽၢႆႇတၢင်းၸဝ်ႈၼိူဝ်ႁူဝ်ဝၢၼ်ႈမိူင်းပၸႃႇရႃႇၵေႃႈ မီးဢၼ်ပဵၼ်ၼွင်ႉၸၢႆးမၼ်းသေ မႃးၸွႆႈထႅမ် လႄႈ ပွၵ်ႈၼႆႉၵေႃႈ ဢၼ်ပဵၼ်ဢီႇၼဝ်ႇၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ပုတ်ႉသပႃးၼႆႉ တေၵႂႃႇၶဝ်ႈပၢင်တိုၵ်း လႄႈ တေယွၵ်ႇႁႂ်ႈပုတ်ႉသပႃးၼႆႉ ၶဝ်ႈၵႂႃႇၶေႉၶဵင်ႇယူႇတိၵ်းတိၵ်းသေ ၵူၺ်းၵႃႈဝႃႈ ဢၼ်ပဵၼ်ဢုၼႃႇၵၼ်ႇ ပုတ်ႉသပႃးၼႆႉၵေႃႈ သမ်ႉၶေႉၶဵင်ႇၶႅၼ်ႇႁႅင်းၼႃႇသေ မိူၼ်ၸိူင်ႉၼင်ႇဝႃႈ ဢမ်ႇၸႂ်ႈၵူၼ်းယိင်းယဝ်ႉ။ လႄႈ ပွၵ်ႈၼႆႉၵေႃႈ ၸင်ႇလႆႈၶႃႈႁႅမ်လႆႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ဝၢၼ်ႈမိူင်းပၸႃႇရႃႇသေ လႄႈ ဢၼ်ပဵၼ်ဢီႇၼဝ်ႇၵေႃႈ ၸင်ႇလႆႈၶႃႈႁႅမ်ပႅတ်ႈၼွင်ႉၸၢႆးမၼ်း။ လႄႈ ပွၵ်ႈၼႆႉၵေႃႈ ၸင်ႇလႆႈယုမ်ႉၸူမ်းသိူဝ်းၵၼ်မႃး လႄႈ ပဵၼ်ၽၢႆႇဢွင်ႇပေႉ လႄႈ ပၢင်တိုၵ်းဝၢၼ်ႈမိူင်း မိူင်းၵႃလင်ၵေႃႈ ၸင်ႇလႆႈဢွင်ႇပေႉၵႂႃႇသေ ဢၼ်ပဵၼ်ၸဝ်ႈၼိူဝ်ႁူဝ်ၵေႃႈ ၸင်ႇလႆႈယိၼ်းၸူမ်းတေႃႇၼိူဝ် ဢၼ်ပဵၼ်ၸဝ်ႈၸုမ်းၸူၼ်မိသႃႇလ လႄႈတင်းဢုၼႃႇၵၼ်ႇတႄႉတႄႉ။ လႄႈ ၼႂ်းၶၢဝ်းယၢမ်းၼႆႉၵေႃႈ ဢၼ်ပဵၼ်ဢီႇၼဝ်ႇၵေႃႈ သမ်ႉလိူၵ်ႈလိူၵ်ႈမႃးႁၵ်ႉမႅၼ်ႈ ဢၼ်ပဵၼ်ၼၢင်းသၵႃႇရၼိုင်ႈလၢတ်ႈသေ တေႁႃၶၢဝ်းယၢမ်းလီသေ ပိူဝ်ႈတႃႇတေၶဝ်ႈၵႂႃႇၵဝ်းမၼ်းၼၢင်းယူႇတႃႇသေႇ။ တႅၵ်ႈသမ်ႉဝႃႈ ႁူႉဝႃႈမၼ်းၼၢင်းတေမီးၵူပ်ႉၵူႈမၼ်ႈယူႇသေတႃႉ လႄႈ ၽၢႆႇတၢင်းသင်ႇၶႃႇမႃႇရႃႇတႃႇၵေႃႈ သမ်ႉလိူၵ်ႈလိူၵ်ႈၵႂႃႇႁၵ်ႉမႅၼ်ႈ ဢၼ်ပဵၼ်ၼၢင်းဢုသုမႃး ဢၼ်ပဵၼ်ၼၢင်းမေးပွမ်ပွမ်ၶွင်ဢုၼႃႇၵၼ်ႇၼၼ်ႉသေ လႄႈ ဢၼ်ပဵၼ်သင်ႇၶႃႇမႃႇရႃႇတႃႇၵေႃႈ လွမ်ထၢင်ႇပိူင်ႈဝႃႈ ဢၼ်ပဵၼ်ဢုၼႃႇၵၼ်ႇၼႆႉ ပဵၼ်ပုတ်ႉသပႃးယဝ်ႉၼႆသေ တေႁႃၶၢဝ်းယၢမ်းၼင်ႇႁိုဝ် တေလႆႈႁူႉလွင်ႈတႄႉယူႇတႃႇသေႇ။ လႄႈ မိူဝ်ႈဝၢႆးသေပၢင်တိုၵ်းၼႆႉ သုတ်းသဵင်ႈၵႂႃႇယဝ်ႉၼၼ်ႉၵေႃႈ ဢၼ်ပဵၼ်ၶႃႈၸႂ်ႉၶွင်ပုတ်ႉသပႃးၵေႃႈ ႁၼ်ဝႃႈပုတ်ႉသပႃးၼႆႉ မိူဝ်ႈမီးႁၢင်ႈတူဝ်ၵူၼ်းယိင်းမႃးၶိုၼ်း တေမီးၼူမ်းလႄႈ မီးၵုမ်ႇၵူၼ်ႈမႃးၶိုၼ်းသေ ၵမ်းၼၼ်ႉ ၶႃတင်းသွင်ၵေႃႈ ၸင်ႇလၢတ်ႈဝႃႈ ႁႂ်ႈပုတ်ႉသပႃးၼႆႉ ၼႅတ်ႈပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်းပရမေႃးတၼ်း ႁႂ်ႈဝႆးလိူဝ်သေပိူၼ်ႈၼႆသေ ၼင်ႇႁိုဝ်လွင်ႈတႄႉတေဢမ်ႇလႆႈပိုတ်ႇဢွၵ်ႇ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်တပ်ႉၸုမ်းၶွင်ဢုၼႃႇၵၼ်ႇၵေႃႈ ၸင်ႇလႆႈဢွၼ်ၵၼ်ဢွၵ်ႇၶၢဝ်းတၢင်းမႃးၶိုၼ်း။ ၵူၺ်းၵႃႈဝႃႈ မိူဝ်ႈဢၼ်မႃးထိုင်ပွတ်းတၢင်းၼၼ်ႉၵေႃႈ ၶဝ်တင်းသၢမ်ၵေႃႈ ၸင်ႇလႆႈၸႂ်ၵၼ်ဝႃႈ တေဢမ်ႇပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်းပရမေႃးတၼ်းယဝ်ႉၼႆသေ ၸင်ႇလႆႈတႅမ်ႈလိၵ်ႈသူင်ႇသင်ႇထိုင်ၸဝ်ႈၼိူဝ်ႁူဝ်ဝၢၼ်ႈမိူင်းပရမေႃးတၼ်းသေ လၢတ်ႈဝႃႈ မၼ်းလႆႈပွၵ်ႈမိူဝ်းယူႇၸွမ်း ဢၼ်ပဵၼ်ၸဝ်ႈၶုၼ်ၽီ ဢသၼ်ႇယတေႇဝႃႇ ၶိုၼ်းယဝ်ႉၼႆသေ ၶဝ်ၵေႃႈၸင်ႇလႆႈဢွၼ်ၵၼ်လၵ်ႉဢွၵ်ႇပၢႆႈၵႂႃႇယူႇယဝ်ႉ။ လႄႈၵမ်းၼၼ်ႉၵေႃႈ ၽၢႆႇတၢင်းဢုၼႃႇၵၼ်ႇ ပုတ်ႉသပႃးၼႆႉၵေႃႈ ၸင်ႇလႆႈဢွၼ်ၵၼ်ပႆဢွၵ်ႇၶၢဝ်းတၢင်းမႃးသေ မႃးထိုင်သႂ်ႇတီႈလွႆတီႈၼိုင်ႈ လႄႈဢၼ်ပဵၼ်ပုတ်ႉသပႃး လႄႈၼၢင်းၸႂ်ႉမၼ်းတင်းသွင်ၵေႃႈ ၸင်ႇလႆႈဢွၼ်ၵၼ်မႃးပဵၼ် ၽူႈၵမ်သိၼ်သေ ၼင်ႈၵျၢင်ႉၵမ်ယူႇတီႈၼႆႈယူႇယဝ်ႉ။ လႄႈမိူဝ်ႈဢၼ်ၽၢႆႇတၢင်းဝၢၼ်ႈမိူင်း တႃႇႁႃႇ ဢွၼ်ၵၼ်မႆႈၸႂ်ၸွမ်းပုတ်ႉသပႃးယူႇၼၼ်ႉၵေႃႈ ၶၢဝ်းတၢင်းႁိုင် မိူဝ်ႈဢၼ်ဢီႇၼဝ်ႇလႆႈဢွၵ်ႇၸွမ်းႁႃပုတ်ႉသပႃးၵေႃႈ ပူၼ်ႉၵႂႃႇႁိုင် 7 ပီယဝ်ႉ။ လႄႈၽၢႆႇတၢင်းၸဝ်ႈၼိူဝ်ႁူဝ်ဝၢၼ်ႈမိူင်း တႃႇႁႃႇၵေႃႈ ဢမ်ႇလႆႈယူႇလၢႆလၢႆ တေၸွမ်းၵပ်းသိုပ်ႇႁႃၶၢဝ်ႇမၼ်းယူႇတႃႇသေႇ။ လႄႈၽၢႆႇတၢင်းသီႇယတႃႇၵေႃႈ ၸင်ႇလႆႈၵေႃႉယႂ်ႇပဵၼ်မၢဝ်ႇသေ ၵမ်းၼႆႉၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ်ဝႃႈ တေဢွၵ်ႇၸွမ်းႁႃ ဢီႇၼဝ်ႇလႄႈပုတ်ႉသပႃး ထႅင်ႈႁႅင်းၼိုင်ႈၼႆသေ လႄႈၵမ်းၼၼ်ႉၵေႃႈ ဢၼ်ပဵၼ်သီႇယတႃႇၵေႃႈ ၸင်ႇလႆႈဢွၵ်ႇဝၢၼ်ႈမိူင်းမႃး လႄႈၸင်ႇလႆႈတၢင်ႇၸိုဝ်ႈၸုမ်းၸူၼ်မၼ်းဝႃႈ ယႃႇလၼ်ႇပၼ်ႇယီႇၼႆသေ ၸင်ႇလႆႈသိုပ်ႇၶၢဝ်ႇၸွမ်းႁႃဢီႇၼဝ်ႇ ၶၢဝ်းတၢင်းႁိုင်မႃးယူႇၵႆ တႄႉတႄႉဝႃႈဝႃႈ။ လႄႈၵမ်းၼၼ်ႉၵေႃႈ ၽၢႆႇတၢင်းၸဝ်ႈၶုၼ်ၽီ ဢသၼ်ႇယတေႇဝႃႇၵေႃႈ ၸင်ႇလႆႈလွမ်ဢဵတ်းလူတေႃႇၼိူဝ်သီႇယတႃႇသေ ၵမ်းၼၼ်ႉၵေႃႈ ၸင်ႇလႆႈပဝ်ႇၵႃႇထႃႇ ႁဵတ်းပဵၼ်ၼူၵ်ႉယုင်းတူဝ်ၼိုင်ႈ မႃးဝိၼ်ၽၢတ်ႇၵႂႃႇၽၢႆႇၼႃႈသီႇယတႃႇသေ မိူဝ်ႈဢၼ်သီႇယတႃႇလႆႈႁၼ်ယဝ်ႉၵေႃႈ ၸင်ႇလႆႈဢွၵ်ႇၸႂ် ၶႂ်ႈလႆႈဢဝ်မႃးပဵၼ်ၼူၵ်ႉမၼ်းၼႆသေ ၸင်ႇလႆႈဢွၼ်ၵၼ်လိုၵ်ႉလမ်းၸွမ်း လႄႈဢၼ်ပဵၼ်ၼူၵ်ႉယုင်းတူဝ်ၼႆႉၵေႃႈ ၸင်ႇလႆႈဢွၼ်ၶဝ်မႃးထိုင်သႂ်ႇတီႈဝၢၼ်ႈမိူင်းၵႃလင် လႄႈႁၢႆလၢႆၵႂႃႇၽႅတ်ႈၶဝ်သေ ၵမ်းၼၼ်ႉ ဢၼ်ပဵၼ်သီႇယတႃႇၵေႃႈ ဝူၼ်ႉဝႃႈ ၸဝ်ႈၶုၼ်ၽီၶဝ်တေမႃးၸွႆႈထႅမ် လႄႈဢၼ်ပဵၼ်သီႇယတႃႇၵေႃႈ ၸင်ႇလႆႈၶဝ်ႈမႃးထိုင်တီႈဝၢၼ်ႈမိူင်းၵႃလင် လႄႈၸဝ်ႈၼိူဝ်ႁူဝ်ဝၢၼ်ႈမိူင်းၵႃလင်ၵေႃႈ ႁပ်ႉဢဝ်ပဵၼ်လုၵ်ႈၵဵပ်းထႅင်ႈၵေႃႉၼိုင်ႈ။ လႄႈၵမ်းၼႆႉၵေႃႈ ၸင်ႇလႆႈမႃးထူပ်းၵၼ်တင်း ဢၼ်ပဵၼ်ၸုမ်းၸူၼ်မိသႃႇလသေ ၶႃတင်းသွင်ၵေႃႈ ၸင်ႇလႆႈတူင်ႉတၵ်ႉလၢတ်ႈတေႃႇၵၼ်လီ တႅၵ်ႈသမ်ႉဝႃႈ ဢမ်ႇတွင်းၵၼ်လႆႈသေတႃႉၵေႃႈ ၵွပ်ႈပိူဝ်ႈဝႃႈ မီးၼမ်ႉၸႂ်ဢၼ်ပဵၼ်ၸူၼ်မိူၼ်ၵၼ် လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၸူၼ်ယႃႇလၼ်ႇပၼ်ႇယီႇၵေႃႈ သမ်ႉလိူၵ်ႈလိူၵ်ႈမႃးထူပ်းၵၼ်တင်း ဝိယတႃႇ ဢၼ်မီးၸိုဝ်ႈဝႃႈ ၵဵၼ်လူင် ပဵၼ်ၼွင်ႉၶွင်ဢီႇၼဝ်ႇၼၼ်ႉ။ တီႈတႄႉမၼ်း ၶႃတင်းသွင်ၼႆႉ ပဵၼ်ၵူပ်ႉၵူႈဢၼ်ထုၵ်ႇမၼ်ႈမၢႆၵၼ်ဝႆႉၸဵမ်လဵၵ်ႉ ၵွပ်ႈပိူဝ်ႈဝႃႈ မိူဝ်ႈလဵဝ် ၵႂၢမ်းၶၢမ်ႇၵိၼ်ၶွင်ၸဝ်ႈၶုၼ်ၽီ ဢသၼ်ႇယတေႇဝႃႇၼၼ်ႉ ဢမ်ႇပႆႇႁၢႆလႄႈ ၵွပ်ႈပိူဝ်ႈၸိူင်ႉၼၼ် ၶႃတင်းသွင် ဢမ်ႇတွင်းၵၼ်လႆႈ လႄႈဢၼ်ပဵၼ်သီႇယတႃႇၵေႃႈ လၵ်ႉလွမ်ႁၵ်ႉၼိူဝ်ၼၢင်းဝိယတႃႇယူႇသေ ဢမ်ႇႁတ်းလၢတ်ႈဢွၵ်ႇသူပ်း လိူဝ်သေဝႃႈ တႅမ်ႈလိၵ်ႈသေသူင်ႇထိုင်။ ၵူၺ်းၵႃႈဝႃႈ ဢၼ်ပဵၼ်သင်ႇၶႃႇမႃႇရႃႇတႃႇ ပဵၼ်ၵူၼ်းသူင်ႇလိၵ်ႈၼၼ်ႉၵေႃႈ ၵမ်းၼၼ်ႉ ဢၼ်ပဵၼ်ၼၢင်းဝိယတႃႇ လႆႈဢၢၼ်ႇတူၺ်းလိၵ်ႈၼၼ်ႉယဝ်ႉသေတႃႉၵေႃႈ ဢမ်ႇၸၢင်ႈတွပ်ႇလႄႈ ယွမ်းႁပ်ႉတၢင်းႁၵ်ႉဢၼ်ၼႆႉလႆႈ ၵွပ်ႈပိူဝ်ႈဝႃႈ ဢၼ်ပဵၼ်သီႇယတႃႇၼၼ်ႉ ပဵၼ်ၸူၼ်ၼႆသေ လႄႈမီးယူႇၶမ်ႈၶိုၼ်းၼိုင်ႈ မိူဝ်ႈၽွင်းဢၼ်ဢီႇၼဝ်ႇ တိုၵ်ႉဢၢင်ႈၶဝ်ႈၵႂႃႇတီႈၼႂ်းႁွင်ႈၼွၼ်းၶွင်ၼၢင်း သၵ်ႉၵႃႇရၼိုင်ႈလတ်းသေ ၵမ်းၼၼ်ႉၵေႃႈ ဢၼ်ပဵၼ်မိူဝ်ႈၽွင်းဢၼ်ဢီႇၼဝ်ႇ ဢမ်ႇယူႇတီႈၼႂ်းႁွင်ႈယဝ်ႉၵေႃႈ သီႇယတႃႇၵေႃႈ ၸင်ႇလႆႈလၵ်ႉၶဝ်ႈမႃးတီႈၼႂ်းႁၢင်ႈႁေႃၶွင်ဢီႇၼဝ်ႇသေ ၸင်ႇလႆႈမႃးႁွပ်ႇဢဝ်တူဝ်ဢၼ်ပဵၼ်ဝိယတႃႇၼၼ်ႉဢွၵ်ႇၵႂႃႇ။ တႅၵ်ႈသမ်ႉဝႃႈ ဝိယတႃႇၼႆႉ တေၶတ်းၸႂ်တွပ်ႇထဵင်မၼ်းယူႇသေတႃႉ ၵူၺ်းၵႃႈ သီႇယတႃႇၵေႃႈ ဢမ်ႇထွမ်ႇ။ လႄႈၼႂ်းၶၢဝ်းယၢမ်းၼၼ်ႉၵေႃႈ မိူဝ်ႈၽွင်းဢၼ်ဢီႇၼဝ်ႇ တိုၵ်ႉဢၢင်ႈၶဝ်ႈၵႂႃႇတီႈၼႂ်းႁွင်ႈၼၢင်းသၵ်ႉၵႃႇရၼိုင်ႈလတ်းယူႇၼၼ်ႉၵေႃႈ ၸင်ႇလႆႈမီးသိုၵ်းႁၢၼ်မၼ်းမႃးလၢတ်ႈဝႃႈ ဝိယတႃႇႁၢႆတူဝ်ၵႂႃႇၼႆသေ ၵမ်းၼၼ်ႉ ဢၼ်ပဵၼ်ဢီႇၼဝ်ႇၵေႃႈ ၸင်ႇလႆႈဝူၼ်ႉလႆႈဝႃႈ မီးၸုမ်းၸူၼ်ၼၼ်ႉၵူၺ်းယဝ်ႉၼႆသေ ၵမ်းၼၼ်ႉၵေႃႈ ၸင်ႇၼႅတ်ႈၵႂႃႇတီႈႁွင်ႈၼွၼ်းၶွင်သီႇယတႃႇၵမ်းလဵဝ် လႄႈမႅၼ်ႈၽွင်းမိူဝ်ႈဢၼ်သီႇယတႃႇ တိုၵ်ႉယွၼ်းတၢင်းႁၵ်ႉတီႈဝိယတႃႇယူႇၼၼ်ႉ ၵမ်းၼၼ်ႉၵေႃႈ ဢၼ်ပဵၼ်ဢီႇၼဝ်ႇၵေႃႈ ၸင်ႇလႆႈၸၼ်ဢဝ်ဢၼ်ပဵၼ်သီႇယတႃႇၼၼ်ႉဢွၵ်ႇမႃးသေ ၸင်ႇလႆႈၵိူတ်ႇပၢင်တိုၵ်းတီႈၼႂ်းၵၢင်ၵႄႈၶႃတင်းသွင်။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ၶိူင်ႈယိပ်းၶွင်ၸိူဝ်ႉၶိူဝ်းတေႇဝႃႇၼၼ်ႉ ဢမ်ႇၸၢင်ႈၶိုၼ်းၶႃႈယမ်ၵၼ်လႆႈသေ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၽွင်းဢၼ်လၢပ်ႇၶႃတင်းသွင် တုမ်ႉတိူဝ်ႉၺႃးၵၼ်ၼၼ်ႉၵေႃႈ ၸင်ႇလႆႈယဵၼ်းပဵၼ်ၾႆးသီလႅင် ၶႃတင်းသွင် ၶေႉၶဵင်ႇၵၼ်ထိုင်သမ်ႉပေႃးႁိူဝ်ႉ ထိုင်တီႈဢၼ်ပဵၼ်ၸဝ်ႈၼိူဝ်ႁူဝ်ဝၢၼ်ႈမိူင်းၵႃလင် လႆႈမႃးႁၢမ်ႈသီးဝႆႉသေ ၵမ်းၼၼ်ႉ ဢၼ်ပဵၼ်ဢီႇၼဝ်ႇၵေႃႈ ၸင်ႇလႆႈဢဝ်ဝိယတႃႇၼႆႉ ပွၵ်ႈမိူဝ်းတီႈႁၢင်ႈႁေႃမၼ်းၶိုၼ်း။ လႄႈၵမ်းၼၼ်ႉၵေႃႈ ဢၼ်ပဵၼ်သင်ႇၶႃႇမႃႇရႃႇတႃႇၵေႃႈ ၸင်ႇဝႃႈဝႃႈ ပဵၼ်သင်လႆႈမီးလွင်ႈပႅၵ်ႇပိူင်ႈ တီႈၼႂ်းၵၢင်ၵႄႈ ၸုမ်းၸူၼ်သွင်ၸုမ်းၼႆႉ ဢမ်ႇၼၼ်ၵေႃႈ တေပဵၼ်ပီႈၼွင်ႉၵၼ်။ ၵမ်းၼၼ်ႉၵေႃႈ ၸင်ႇလၢတ်ႈဝႃႈ ႁႂ်ႈၵႂႃႇယွၼ်းတူၺ်း ၸိုဝ်ႈဢၼ်တႅမ်ႈဝႆႉတီႈၼိူဝ်လၢပ်ႇၼၼ်ႉလႄႈ တေႁူႉဝႃႈ ၶဝ်ပဵၼ်ၽႂ်ၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ဢီႇၼဝ်ႇၵေႃႈ ၸင်ႇလႆႈၶဝ်ႈမႃးဢုပ်ႇၵုမ်ၵၼ်တင်းသီႇယတႃႇသေ လႄႈၵမ်းၼၼ်ႉ လႆႈဢၢၼ်ႇတူၺ်းၸိုဝ်ႈယဝ်ႉၵေႃႈ ၶႃတင်းသွင်ၵေႃႈ ၸင်ႇလႆႈႁူႉဝႃႈ ၽႂ်ပဵၼ်ၽႂ်ၼႆသေ လႄႈ မိူဝ်ႈၽွင်းဢၼ်ဝိယတႃႁူႉဝႃႈ သီႇယတႃၼႆႉ ပဵၼ်ၵူပ်ႉၵူႈမၼ်း မၼ်းမႃးၸဵမ်လဵၵ်ႉၵေႃႈ ၸင်ႇလႆႈယွမ်းႁပ်ႉတၢင်းႁၵ်ႉသီႇယတႃသေ လႄႈ ၶမ်ႈၶိုၼ်းၼၼ်ႉၵေႃႈ သီႇယတႃၵေႃႈ ၸင်ႇလႆႈၶဝ်ႈမႃးႁႃမၼ်းၼႂ်းႁွင်ႈၼွၼ်း လႄႈ ၶႃတင်းသွင်ၵေႃႈ ၸင်ႇလႆႈၸႂ်ႉၸၢတ်ႈပၢၼ် ႁူမ်ႈပဵၼ်ၽူဝ်ပဵၼ်မေးၵၼ်ၵႂႃႇယူႇယဝ်ႉ။ လႄႈ ႁိမ်းၼၼ်ႉၵေႃႈ ၸင်ႇလႆႈမီးမိူင်းၼိုင်ႈ ႁွင်ႉၸိုဝ်ႈဝႃႈ မိူင်းမငႃတႃၼႆသေ လႄႈ ဢၼ်ပဵၼ်ၸဝ်ႈၼိူဝ်ႁူဝ်မိူင်းမငႃတႃၼႆႉၵေႃႈ ၸင်ႇလႆႈမီးလုၵ်ႈသၢဝ်ဢၼ်ႁၢင်ႈလီ လႄႈ မီးၸိုဝ်ႈဝႃႈ ၼၢင်းတႃႇရဝၼ်းၼႆသေ ၵွပ်ႈပိူဝ်ႈၸိူင်ႉၼၼ် ဢၼ်ပဵၼ်ပီႈၸၢႆးၶွင်ၼၢင်းတႃႇရဝၼ်းၼၼ်ႉၵေႃႈ သမ်ႉပႆႇမီးၵူပ်ႉၵူႈ။ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်မငႃတႃၵေႃႈ ၸင်ႇလႆႈဢၢၼ်းမိူဝ်းယွၼ်းဢဝ် ဢၼ်ပဵၼ်ၼၢင်းသၵႃႇလၼိုင်ႈလတ်းၼၼ်ႉ မႃးပဵၼ်လုၵ်ႈပႂ်ႉမၼ်း။ တႅၵ်ႈသမ်ႉဝႃႈ ၼၢင်းသၵႃႇလၼိုင်ႈလတ်းၼၼ်ႉ တေမီးၵူပ်ႉၵူႈယူႇသေတႃႉ ၵူၺ်းၵႃႈဝႃႈ တႃႇတေမိူဝ်းတိုၵ်းဢဝ်ၼႆႉ ဢမ်ႇငၢႆႈ။ ၵွပ်ႈပိူဝ်ႈဝႃႈ တီႈၼႂ်းမိူင်းၵႃလင်ၼၼ်ႉ မိူဝ်ႈလဵဝ် မီးၸုမ်းၸူၼ်မိသႃႇလ ပဵၼ်ဢဵၼ်ႁႅင်းယႂ်ႇဝႆႉယူႇသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ဝၢၼ်ႈမိူင်းမငႃတႃၵေႃႈ ၸင်ႇလႆႈဝူၼ်ႉဢၢၼ်းႁႃလွၵ်းလၢႆး ႁႃၵူၼ်းဢၼ်ၵတ်ႉၶႅၼ်ႇ ၸင်ႇလႆႈႁႃဢၼ်ပဵၼ်ၵူၼ်းတူၵ်းၶွၵ်ႈဢွၵ်ႇမႃးၼၼ်ႉသေ ပၼ်ၼႃႈၵၢၼ်ၶဝ် ႁႂ်ႈၵႂႃႇၺွပ်းဢဝ်ဢၼ်ပဵၼ်ဢီႇၼဝ်ႈၼၼ်ႉသေ မႃးၶႃႈႁႅမ်ပႅတ်ႈသေၵွၼ်ႇ။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸုမ်းၸူၼ်ဢၼ်မီးၵႃႇထႃႇၵႄႈၶႅၼ်ႇၸိူဝ်းၼႆႉၵေႃႈ ၸင်ႇလႆႈဢွၵ်ႇၶၢဝ်းတၢင်းမႃးထိုင်တီႈဝၢၼ်ႈမိူင်းၵႃလင် လႄႈ မႃးၸွပ်ႇၶၢဝ်ႇႁႃတီႈယူႇဢၼ်ပဵၼ်ၸူၼ်မိသႃႇလသေ လႆႈႁူႉတီႈယူႇမၼ်းယဝ်ႉ။ လႄႈ ၼႂ်းၶမ်ႈၶိုၼ်းၼၼ်ႉၵေႃႈ ဢၼ်ပဵၼ်ၸုမ်းၸူၼ်သီႇၵေႃႉၼႆႉၵေႃႈ ၸင်ႇလႆႈၸႂ်ႉၵႃႇထႃႇၶဝ်သေ ပဝ်ႇႁႂ်ႈၵူၼ်းတင်းႁၢင်ႈႁေႃၼႆႉ လႆႈၼွၼ်းလပ်းၵႂႃႇမူတ်း။ လႄႈ ၼႂ်းၶမ်ႈၶိုၼ်းၼၼ်ႉၵေႃႈ ဢၼ်ပဵၼ်သိုၵ်းႁၢၼ်ၵေႃႈ ဢွၼ်ၵၼ်ၼွၼ်းလပ်းၵႂႃႇပႅတ်ႈမူတ်း။ ၵူၺ်းၵႃႈ ၶမ်ႈၶိုၼ်းၼၼ်ႉ ဢၼ်ပဵၼ်မိသႃႇလၼႆႉ ဢမ်ႇယူႇတီႈၼႂ်းႁွင်ႈ ၵွပ်ႈပိူဝ်ႈလၵ်ႉၵႂႃႇၼွၼ်းၸွမ်းၼၢင်းသၵႃႇလၼိုင်ႈလတ်းသေ တီႈၼႂ်းႁွင်ႈၼၼ်ႉၵေႃႈ မီးဢၼ်ပဵၼ်သီႇယတႃႇလႄႈ ဝိယတႃႇၵူၺ်း။ လႄႈ ၵမ်းၼၼ်ႉ ဢၼ်ပဵၼ်ၶဝ်သီႇၵေႃႉၼႆႉၵေႃႈ ၸင်ႇလႆႈၺွပ်းဢဝ်ဢၼ်ပဵၼ်သီႇယတႃႇၼၼ်ႉ ၵႂႃႇထိုင်တီႈဝၢၼ်ႈမိူင်းမငႃတႃသေ လႄႈ ၵႂႃႇၶင်ဢၼ်ပဵၼ်သီႇယတႃႇၼၼ်ႉဝႆႉ လႄႈ မတ်ႉတိၼ်မတ်ႉမိုဝ်းမၼ်းသေ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ်ဝၢၼ်ႈမိူင်းမငႃတႃၵေႃႈ ၸင်ႇလႆႈၶဝ်ႈမႃးၸွပ်ႇထၢမ်။ ၵူၺ်းၵႃႈ လႆႈႁူႉဝႃႈ ၶဝ်ၺွပ်းမႃးၵူၼ်းၽိတ်း ၵွပ်ႈပိူဝ်ႈဝႃႈ ၵူၼ်းၵေႃႉၼႆႉ ဢမ်ႇၸႂ်ႈၸုမ်းၸူၼ်မိသႃႇလၼႆသေ လႄႈ ၵမ်းၼၼ်ႉၵေႃႈ ၸင်ႇလႆႈၶင်တူဝ်ဢၼ်ပဵၼ်သီႇယတႃႇဝႆႉသေ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်လုၵ်ႈၸဝ်ႈၼိူဝ်ႁူဝ် ဢၼ်ပဵၼ်ၼၢင်းတႃႇရဝၼ်းၼၼ်ႉၵေႃႈ မႃးႁၼ်ၼိူဝ်သီႇယတႃႇယဝ်ႉၵေႃႈ ၸင်ႇလႆႈလွမ်ႁၵ်ႉၵႂႃႇၵမ်းလဵဝ်သေ ၸင်ႇလႆႈၸွႆႈထႅမ်ယဝ်ႉ။ လႄႈ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ၶဝ်ႈၵႂႃႇယူႇတီႈၼႂ်းႁွင်ႈၼွၼ်းမၼ်း။ လႄႈ ၵမ်းၼၼ်ႉ ၶႃတင်းသွင်ၵေႃႈ ၸင်ႇလႆႈယူႇၵိၼ်ၸွမ်းၵၼ် လႄႈ ပဵၼ်ၽူဝ်ပဵၼ်မေးၵၼ်ၵႂႃႇ ၼႂ်းၶမ်ႈၶိုၼ်းၼၼ်ႉယူႇယဝ်ႉ။ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ၽၢႆႇတၢင်းဢၼ်ပဵၼ်ဝိယတႃႇ တိုၼ်ႇၶိုၼ်ႈမႃးသေ ဢမ်ႇႁၼ်သီႇယတႃႇယဝ်ႉၵေႃႈ ၸင်ႇလႆႈဢူၼ်ဢၢၼ်းသုၵ်ႉယုင်ႈၵၼ်ၵႂႃႇတင်းမိူင်း လႄႈ ၸင်ႇလႆႈသုၵ်ႉယုင်ႈဢွၼ်ၵၼ်ၸွမ်းႁႃသီႇယတႃႇယူႇသေ ဢမ်ႇႁူႉဝႃႈ သီႇယတႃႇႁၢႆၵႂႃႇလႂ်။ လႄႈ ၽၢႆႇတၢင်းဢၼ်ပဵၼ်တပႄးၶွင်ဢီႇၼဝ်ႈၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ဢွၵ်ႇၶၢဝ်းတၢင်းၸွမ်းႁႃသီႇယတႃႇ ၵူၺ်းၵႃႈ လႆႈမႃးထူပ်းႁၼ်မႄႈသိၼ်ၵေႃႉၼိုင်ႈ ၼင်ႈၵျၢင်ႉၵမ်ယူႇတီႈလွႆၼႆႉသေ ၵူၺ်းၵႃႈဝႃႈ ဢၼ်ပဵၼ်တပႄးဢီႇၼဝ်ႈ လႆႈႁၼ်ဝႃႈ မိူၼ်ပုသပႃးသေတႃႉၵေႃႈ ဢမ်ႇႁတ်းတွင်ႈထၢမ် လိူဝ်သေတွင်ႈထၢမ်ဝႃႈ သီႇယတႃႇၼၼ်ႉ မီးတီႈလႂ်ၼႆသေၵူၺ်း။ ၵွပ်ႈပိူဝ်ႈဝႃႈ ဢၼ်ပဵၼ်ပုသပႃးၼႆႉ ၵျၢင်ႉၵမ်မႃးႁိုင်သေ ၵမ်းၼၼ်ႉၵေႃႈ ၸင်ႇလၢတ်ႈဝႃႈ သီႇယတႃႇၼႆႉ ၵႂႃႇထိုင်တီႈဝၢၼ်ႈမိူင်းမငႃတႃယဝ်ႉၼႆသေ လႄႈ ၵမ်းၼၼ်ႉၵေႃႈ ၸင်ႇလၢတ်ႈဝႃႈ သီႇယတႃႇၼႆႉ ထုၵ်ႇၺႃးၶင်ဝႆႉယူႇတီႈဝၢၼ်ႈမိူင်းမငႃတႃၼႆသေ ၵမ်းၼၼ်ႉ မိူဝ်ႈၽွင်းဢၼ်ပုသပႃးလၢတ်ႈၼႄၸိူင်ႉၼၼ်ယဝ်ႉၵေႃႈ ဢၼ်ပဵၼ်သိုၵ်းႁၢၼ်ၶွင်ဢီႇၼဝ်ႈၼႆႉၵေႃႈ ၸင်ႇလႅတ်ႈပွၵ်ႈမႃးထိုင်ၶိုၼ်း တီႈဝၢၼ်ႈမိူင်းၵႃလင်သေ ၵမ်းၼၼ်ႉၵေႃႈ ၸင်ႇလႆႈမႃးလၢတ်ႈၼႄလွင်ႈတၢင်း ဢၼ်မၼ်းလႆႈၵႂႃႇထူပ်းႁၼ်မႄႈသိၼ်ၵေႃႉၼိုင်ႈ ၼႃႈတႃမိူၼ်ပုသပႃးလီလီၼႆသေ လႄႈ မိူဝ်ႈယၢမ်းဢၼ်ဢီႇၼဝ်ႈလႆႈငိၼ်းဝႃႈ ထူပ်းႁၼ်ပုသပႃးယဝ်ႉၼၼ်ႉၵေႃႈ ဢီႇၼဝ်ႈၵေႃႈ ၸင်ႇလႆႈဝူၼ်ႉဢၢၼ်းတႃႇတေၵႂႃႇႁႃတီႈၼၼ်ႈၵမ်းလဵဝ်။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ဢီႇၼဝ်ႈၵေႃႈ ၸင်ႇလႆႈပွမ်တူဝ်ႁဵတ်းပိူၼ်ႈၸိူင်ႉၼင်ႇၶုၼ်ၽီ လႄႈ ၵီႇလေႃႉမႃႉၶမ်းယဝ်ႉလႄႈ ၵမ်းၼၼ်ႉၵေႃႈ မႃးႁႃဢၼ်ပဵၼ်ပုသပႃးၶဝ်ၼႆႉသေ လႄႈ ၵမ်းၼၼ်ႉ ဢၼ်ပဵၼ်ပုသပႃးၶဝ်ၼႆႉၵေႃႈ ၸင်ႇလႆႈယုမ်ႇယမ်ဝူၼ်ႉဝႃႈ တေပဵၼ်ၸဝ်ႈၶုၼ်ၽီ လူင်းမႃးလႄႇၸႂ်းၶဝ်ၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ၽီလေႃႉမႃႉၶမ်းၼၼ်ႉၵေႃႈ ၸင်ႇလႆႈဢဝ်ပုသပႃးၼႆႉ မႃးထိုင်ၶိုၼ်းတီႈဝၢၼ်ႈမိူင်းၵႃလင်။ လႄႈ မိူဝ်ႈယၢမ်းၼင်ႇၼႆၵေႃႈ ဢၼ်ပဵၼ်သိုၵ်းႁၢၼ် လႄႈ ၵူၼ်းတီႈၼႂ်းႁၢင်ႈႁေႃၼႆႉၵေႃႈ ၸင်ႇလႆႈဢွၼ်ၵၼ်လဵၼ်ႈၸိူင်း ႁဵတ်းၼႄဝႃႈ လွင်ႈတၢင်းႁၵ်ႉၶွင် ပုတ်ႉသပႃး လႄႈ ဢီႇၼၢဝ် မိူဝ်ႈပူၼ်ႉမႃးၼၼ်ႉသေ လႆႈတႄႇပဵၼ်မႃးၸိူင်ႉၼင်ႇႁိုဝ်ၼႆသေ လႄႈ မိူဝ်ႈယၢမ်းၼင်ႇၼၼ် မိူဝ်ႈဢၼ် မႄႈသိၼ်ၵေႃႉၼႆႉလႆႈတူၺ်း ၸိူင်းဢၼ်ၼၼ်ႉယဝ်ႉၵေႃႈ ၸင်ႇလႆႈႁွင်ႉႁႆႈဢွၵ်ႇမႃး လႄႈ ၵမ်းၼၼ်ႉ ၵူႈၵေႃႉၵေႃႈ ၸင်ႇလႆႈဢွၼ်ၵၼ်ဝူၼ်ႉဝႃႈ မႄႈသိၼ်ၵေႃႉၼႆႉ ႁဵတ်းၸိူင်ႉႁိုဝ်ၵေႃႈ တိုၼ်းပဵၼ်ပုတ်ႉသပႃးတႄႉတႄႉယဝ်ႉၼႆသေ ၵူႈၵေႃႉၵေႃႈ ၸင်ႇလႆႈဢွၼ်ၵၼ်ယုမ်ႇၸႂ်ၸိူင်ႉၼၼ် ၵူၺ်းၵႃႈပႆႇတွင်းၵၼ်လႆႈ။ လႄႈ ၵမ်းၼၼ်ႉ ၽၢႆႇတၢင်းဢၼ်ပဵၼ်သီႇယႃႇတႃႇၵေႃႈ ၵွပ်ႈပိူဝ်ႈဝႃႈ ၸုမ်းတပ်ႉသိုၵ်းၶွင်ဢီႇၼၢဝ် လႆႈၵႂႃႇၸွႆႈထႅမ်မႃးဝႆႉသေ မႃးထိုင်ၶိုၼ်းတီႈဝၢၼ်ႈမိူင်းၵႃလင် လႄႈ မိူဝ်ႈဢၼ်ၶဝ်တင်းသီႇ လႆႈမႃးယူႇႁူမ်ႈၵၼ်ၼႂ်းမိူင်းလဵဝ်ယဝ်ႉၵေႃႈ ဢၼ်ပဵၼ်ၵႂၢမ်းၶၢမ်ႇၵိၼ်ၶွင်ၸဝ်ႈၶုၼ်ၽီ ဢသၼ်ႇယတေႇဝႃႇၵေႃႈ ၸင်ႇလႆႈႁၢႆၸၢင်လူင်းၵႂႃႇသေ ၵမ်းၼၼ်ႉ ၵူႈၵေႃႉၵေႃႈ ၸင်ႇလႆႈတွင်းၵၼ်ၶိုၼ်းဝႃႈ ၽႂ်ပဵၼ်ၽႂ်ၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ပုတ်ႉသပႃး လႄႈ ဢီႇၼၢဝ်ၵေႃႈ မႃးထူပ်းၵၼ်ၶိုၼ်း လႄႈ ဢၼ်ပဵၼ်သီႇယႃႇတႃႇ လႄႈ တင်းဝိယႃႇတႃႇၵေႃႈ ထူပ်းၵၼ် လႄႈ ပၼ်ႁႃဢၼ်တီႈၼႂ်းၵၢင်ၵႄႈဝၢၼ်ႈမိူင်းမၼႃႇတႃႇ လႄႈ ဝၢၼ်ႈမိူင်းၵႃလင်ၵေႃႈ ပႆႇသုတ်းသဵင်ႈ ၵွပ်ႈပိူဝ်ႈၸဝ်ႈၼိူဝ်ႁူဝ်ဝၢၼ်ႈမိူင်းမၼႃႇတႃႇၼႆႉ ဢမ်ႇယွမ်း ယုၵ်ႉတပ်ႉသိုၵ်းမႃးသေ ၶဝ်ႈမႃးတိုၵ်းဝၢၼ်ႈမိူင်းၵႃလင် ထိုင်တီႈသီႇယႃႇတႃႇၼႆႉ တေလႆႈဢဝ်ၼႃႈတီႈပုၼ်ႈၽွၼ်းဢၼ်ၼႆႉသေ ၶဝ်ႈၵႂႃႇတိုၵ်းၸဝ်ႈၼိူဝ်ႁူဝ်ဝၢၼ်ႈမိူင်းမၼႃႇတႃႇသေ ၵွပ်ႈပိူဝ်ႈလၵ်ႉဢဝ်လုၵ်ႈယိင်းပိူၼ်ႈမႃး လႄႈ ၽၢႆႇတၢင်းတပ်ႉသိုၵ်းၶွင်သီႇယႃႇတႃႇၵေႃႈ ပဵၼ်ၽၢႆႇဢွင်ႇပေႉ ထိုင်တီႈဢၼ်ပဵၼ်ၸဝ်ႈၼိူဝ်ႁူဝ်ဝၢၼ်ႈမိူင်း မၼႃႇတႃႇၼႆႉ လႆႈယွမ်းသုမ်းသေ ဝၢင်းၶိူင်ႈယိပ်းယဝ်ႉ ပွၵ်ႈမိူဝ်းၶိုၼ်း လႄႈ ဢမ်ႇဝူၼ်ႉတႃႇတေမႃးတွင်ႈထၢမ်ဢဝ် ဢၼ်ပဵၼ်ၼၢင်းသၵႃႇလႃႉၼိုင်ႈလတ်းယဝ်ႉ။ လႄႈ ဝၢႆးသေ ၵူႈၸိူဝ်ႉၵူႈလွင်ႈ ၶႅမ်ႉလႅပ်ႈလီသေ ၸဝ်ႈၼိူဝ်ႁူဝ်မၼႃႇတႃႇ ပွၵ်ႈမိူဝ်းၶိုၼ်းယဝ်ႉၼၼ်ႉၵေႃႈ လႄႈ ၵမ်းၼၼ်ႉ ဢၼ်ပဵၼ်ဢီႇၼၢဝ်ၵေႃႈ ၸင်ႇလႆႈတႅမ်ႈလိၵ်ႈသေ ႁႂ်ႈဢၼ်ပဵၼ်သိုၵ်းႁၢၼ်ၼႆႉ မိူဝ်းသူင်ႇၶိုၼ်ႈထိုင်တီႈဝၢၼ်ႈမိူင်း ၵူႇလီႇပၼ်ႇ လႄႈ လႃႈဝၢၼ်ႈမိူင်းတႃႇႁႃႇ လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ်ဝၢၼ်ႈမိူင်း ၵူႇလီႇပၼ်ႇ လႄႈ ဝၢၼ်ႈမိူင်းတႃႇႁႃႇၵေႃႈ ၵတ်းယဵၼ်ၸႂ် လႄႈ ၵမ်းၼၼ်ႉ ဢၼ်ပဵၼ်ၸဝ်ႈၼိူဝ်ႁူဝ်ဝၢၼ်ႈမိူင်းတႃႇႁႃႇၵေႃႈ မႃးထိုင်တီႈဝၢၼ်ႈမိူင်းၵႃလင် လႄႈ ဢီႇၼၢဝ်ၵေႃႈ ၸင်ႇလႆႈၶဝ်ႈၵႂႃႇယွမ်းၼွမ်းတၢင်းၽိတ်း လႄႈ ၵူႈၵေႃႉၵေႃႈ ၸင်ႇလႆႈဝၢင်းၶႂၢင်းပၼ်ၶၼ်ၵၼ် လူၺ်ႈဢမ်ႇမီးလွင်ႈၶွင်ႉၶမ်ၸႂ်ၵၼ်သေ ၸင်ႇလႆႈပွၵ်ႈမိူဝ်းၶိုၼ်း ဝၢၼ်ႈမိူင်းၽႂ်ဝၢၼ်ႈမိူင်းမၼ်း။ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်သင်ႇၶႃႇမႃႇရႃႇတႃႇၼႆႉၵေႃႈ ၵွပ်ႈပိူဝ်ႈဝႃႈ ႁၵ်ႉမႅၼ်ႈၼိူဝ်ၼၢင်းဢုသူႇမႃႇ ဢၼ်ပဵၼ်မေးပွမ်ပွမ်ၶွင်ပုတ်ႉသပႃးၼၼ်ႉသေ ႁူႉဝႃႈ ၼၢင်းဢုသူႇမႃႇၼႆႉ ဢမ်ႇမီးၸဝ်ႈၶွင် လႄႈ ပၢႆပဵၼ်ၵူႈတူဝ်ၸဝ်ႈၵဝ်ႇယဝ်ႉၵေႃႈ ၸင်ႇလႆႈၵႂႃႇယွၼ်းသေ ၵႂႃႇတွင်ႈထၢမ်မႃးဢဝ်ပဵၼ်ၼၢင်းမေး လႄႈ ၽၢႆႇတၢင်းသီႇယႃႇတႃႇ လႄႈ တင်းဝိယႃႇတႃႇၵေႃႈ ၸင်ႇလႆႈတႄႇပွႆးပၢင်ၶႅၵ်ႇၸွမ်းၵၼ် လႄႈ ယုၵ်ႉဢဝ်ဝိယႃႇတႃႇၼႆႉ ပဵၼ်ၸဝ်ႈၼၢင်းမေႇသီႇလူင်။ တႄႉသမ်ႉဝႃႈ တေလႆႈမီးလွင်ႈၶွင်ႉၶမ်ၸႂ် ၵွပ်ႈပိူဝ်ႈဝႃႈ တေလႆႈယုၵ်ႉဢဝ် ဢၼ်ပဵၼ်လႃႇဝၼ်ႇၼၼ်ႉ မႃးပဵၼ်ၼၢင်းမေးၽၢႆႇသၢႆႉ လႄႈ ၽၢႆႇတၢင်းဢီႇၼၢဝ် မိူဝ်ႈပွၵ်ႈမႃးထိုင်ၶိုၼ်းတီႈဝၢၼ်ႈမိူင်းၵူႇလီႇပၼ်ႇယဝ်ႉၵေႃႈ ၵမ်းၼၼ်ႉၵေႃႈ ၽၢႆႇတၢင်းၸဝ်ႈၼိူဝ်ႁူဝ်ဝၢၼ်ႈမိူင်းၵူႇလီႇပၼ်ႇၵေႃႈ ၸင်ႇလႆႈသူင်ႇလိၵ်ႈၵႂႃႇထိုင် ဢၼ်ပဵၼ်ၼၢင်းမေးၶွင်ဢီႇၼၢဝ် ၵူႈၵေႃႉၼၼ်ႉ ႁႂ်ႈမႃးႁူမ်ႈတူဝ်ၵၼ်သေ တႄႇပွႆးပၢင်ၶႅၵ်ႇမိူဝ်ႈလဵဝ်ၵၼ်မူတ်း လႄႈ တေယုၵ်ႉၸၼ်ႉၸဝ်ႈၼၢင်းမေႇသီႇၼႆႉ ႁႂ်ႈသၢင်ႇထုၵ်ႇၸွမ်းၼင်ႇပၵ်းပိူင် လူၺ်ႈၼၢင်းမေးၶွင်ဢီႇၼၢဝ်ၼႆႉ မီးပဵၼ် 10 ၵေႃႉ လႄႈ ၵေႃႉဢၼ်ယၢပ်ႇၸႂ်လိူဝ်သေပိူၼ်ႈၼႆႉတႄႉ ပဵၼ်ၼၢင်းၸိၼ်ႇတႃႇရႃႇ ၵွပ်ႈပိူဝ်ႈဝႃႈ မၼ်းဢမ်ႇၶႂ်ႈဝၢင်းၶႂၢင်းပၼ်ဢီႇၼၢဝ် ၵွပ်ႈပိူဝ်ႈၸိူင်ႉၼၼ် မၼ်းၼၢင်းတေဢမ်ႇယွမ်းတူၺ်းၼႃႈဢီႇၼၢဝ် လႄႈ တေဢမ်ႇယွမ်းလၢတ်ႈတေႃႇဢီႇၼၢဝ်လႃးလႃး ထိုင်တီႈဢၼ်ပဵၼ်ၽၢႆႇၵူၼ်းလူင် လႆႈမႃးဢုပ်ႇၵုမ်ပၼ်သေ ႁဵတ်းႁႂ်ႈလွင်ႈပွင်ႇၸႂ် တီႈၼႂ်းၵၢင်ၵႄႈၶႃတင်းသွင်ၵေႃႈ ၸင်ႇလႆႈမီးလွင်ႈလီၶိုၼ်ႈမႃးၶိုၼ်း။ လႄႈ ၵမ်းၼၼ်ႉ ဢၼ်ပဵၼ်ပၢင်ၶႅၵ်ႇၶွင်ဢီႇၼၢဝ်ၼႆႉၵေႃႈ ၸင်ႇလႆႈၵိုၼ်းတႄႉၵိုၼ်းဝႃႈသေ ဝၢႆးသေၼၼ်ႉၵေႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ဝၢၼ်ႈမိူင်းၵူႇလီႇပၼ်ႇၵေႃႈ ၸင်ႇလႆႈယုၵ်ႉဢဝ်ဝၢၼ်ႈမိူင်းၵူႇလီႇပၼ်ႇၼႆႉ ႁႂ်ႈပဵၼ်ဢီႇၼၢဝ် ပဵၼ်ၽူႈဢုပ်ႉပိူင်ႇသိုပ်ႇၵႂႃႇထႅင်ႈၼႆယူႇယဝ်ႉ။ လႄႈ ၼႆႉၵေႃႈပဵၼ်ဢပုမ်ႇၶွင်ဢီႇၼၢဝ် လႄႈ တင်းပုတ်ႉသပႃး တီႈဢၼ်ႁဝ်းၶႃႈလႆႈဢဝ်မႃးပိၼ်ႇသေ ၶႆႈၼႄတႆးၵေႃႉၶဝ် ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ သင်ၸိူင်ႉဝႃႈ ၶႃႈၶႆႈၵႂႃႇလႄႈ မီးတီႈၽိတ်းတီႈပိူင်ႈလႄႈ မီးတီႈတူၵ်းႁူင်တူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈယႂ်ႇၼမ်သေၵမ်း။ ထူပ်းၵၼ်ၼႂ်းၶလိပ်ႉဝီႇတီႇဢူဝ်ႇႁူဝ်မႂ်ႇတၢင်းၼႃႈၶႃႈ ၵူႈၵေႃႉ မႂ်ႇသုင်ၶႃႈ။ ၽူႈပိၼ်ႇၶႆႈဢပုမ်ႇၶႃႈ ၸၢႆးၼၼ်ႇတႃႇဝၼ်းၸိင်းၶႃႈဢေႃႈ မႂ်ႇသုင်ၶႃႈ။